ပေႃးႁဵတ်းၽိတ်းမႅၼ်ႈ ဝူတ်ႈတုၸရိူၵ်ႈဢပျတ်ႈ ဢၼ်ဢမ်ႇလီဢမ်ႇငၢမ်းၼၼ်ႉ တေလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ၸီႇယၢင်ႇပၼ်တၢမ်ႇၶႃႈ။ ၼင်ႇႁိုဝ်တေဢမ်ႇလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ၸီႇယၢင်ႇပၼ်တၢမ်ႇၼၼ်ႉၸိုင် တေလႆႈႁဵတ်းၸိူင်ႉႁိုဝ်။ ၵၢပ်ႈမိူဝ်ႈၵွၼ်ႇ မိူဝ်ႈၸဝ်ႈယေႇသုၶရိၸ်ႈ ဢမ်ႇပႆႇၸႂႃႇလူင်းမႃးမိူင်းၵူၼ်း ဢမ်ႇပႆႇၶၢမ်ႇတၢႆပုၼ်ႈၵူၼ်းႁဝ်းၶႃႈၼၼ်ႉ ၵူၼ်းႁဝ်းၶႃႈ ၽႂ်ၽႂ်သေဢမ်ႇဝႃႈ ပေႃးဝႃႈႁဵတ်းၽိတ်းမႅၼ်ႈ ဝူတ်ႈဢပျတ်ႈယဝ်ႉ ဝႃႈၼႆၸိုင် တေလႆႈၶၢမ်ႇတၢင်းဢၼ် ၸႅတ်ႈသေၸီႇယၢင်ႇပၼ်တၢမ်ႇတႄႉတႄႉဝႃႈဝႃႈယူႇၶႃႈ။ ၸွမ်းၼင်ႇတၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈၼၼ်ႉ တေလႆႈၶၢမ်ႇ။ ၵူၺ်းၵႃႈ ၼင်ႇႁိုဝ် တေဢမ်ႇလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈပၼ်တၢမ်ႇ၊ ၼင်ႇႁိုဝ်တေလႆႈ တၢင်းဢၼ်ၽြႃးပဵၼ်ၸဝ်ႈ ပွႆႇလွတ်ႈပၼ် ႁၢင်ႈပၼ် ဝူတ်ႈဢပျတ်ႈၼၼ်ႉ ၵူၼ်းၵၢပ်ႈမိူဝ်ႈၵွၼ်ႇ ၶဝ်လႆႈဢဝ် တူဝ်သတ်း တူဝ်တိရိတ်ႉသၢၼ်ႇ သေၸိူဝ်ႉသေမဵဝ်း သေတူဝ်တူဝ်သေလႄႈ ဢဝ်တင်းတူဝ် ဢဝ်တင်းလိူတ်ႈ တူဝ်သတ်း တူဝ်တိရိတ်ႉသၢၼ်ႇၼၼ်ႉ ပုၵ်ႈၸေႃႇၵၼ်ႇတေႃးပၼ် ၽြႃးပဵၼ်ၸဝ်ႈယူႇဢိူဝ်ႈ။ ၵွပ်ႈပိူဝ်ႈတၢင်းဢၼ်ပုၵ်ႈၸေႃႇ ဢၼ်ပဵၼ်တူဝ်သတ်း တူဝ်တိရိတ်ႉသၢၼ်ႇ ဢၼ်ႁွင်ႉဝႃႈ တူဝ်ယိတ်ႉၼၼ်ႉ ၽြႃးပဵၼ်ၸဝ်ႈ ႁပ်ႉဢဝ်လႄႈ ပွႆႇဝၢင်းၶၢင်းပၼ် ဝူတ်ႈဢပျတ်ႈ တၢင်းၽိတ်းၶဝ်ယူႇဢိူဝ်ႈ၊ ဢမ်ႇပၼ်တၢမ်ႇၶဝ်ၶႃႈယဝ်ႉ။ ၵွပ်ႈၼႆလႄႈ ၵူၼ်းၵူႈၵေႃႉ ၽႂ်ၽႂ်သေဢမ်ႇဝႃႈ မိူဝ်ႈလႂ်သေဢမ်ႇဝႃႈ ပေႃးလႆႈၽိတ်းပိူင် ႁဵတ်းမႃးဝူတ်ႈဢပျတ်ႈ ဝႃႈၼႆၸိုင် လႆႈတွင်းပၢၼ်ႇၽြႃးပဵၼ်ၸဝ်ႈယဝ်ႉ။ လႆႈဢဝ်တူဝ်သတ်း တူဝ်တိရိတ်ႉသၢၼ်ႇ ဢဝ်ၼိူဝ်ႉဢဝ်လိူတ်ႈမၼ်းသေလႄႈ ပုၵ်ႈၸေႃႇၵၼ်ႇတေႃးပၼ်ၽြႃးပဵၼ်ၸဝ်ႈၶႃႈဢိူဝ်ႈ။ ၵူၺ်းၵႃႈ မိူဝ်ႈၸဝ်ႈယေႇသုၶရိၸ်ႈ မၼ်းၸဝ်ႈၸႂႃႇလူင်းမႃးမိူင်းၵူၼ်းသေလႄႈ မၼ်းၸဝ်ႈမႃးၶၢမ်ႇတၢႆပုၼ်ႈႁဝ်းၶႃႈၼၼ်ႉ ပဵၼ်ဢၼ်လီဢၢမ်းၼႃႇတႄႉ။ ၸဝ်ႈယေႇသု မၼ်းၸဝ်ႈၸႂႃႇလူင်းမႃး ႁႂ်ႈလႆႈမႃးၶၢမ်ႇတၢင်တူဝ် သူၸဝ်ႈႁဝ်းၶႃႈ ဢၼ်ပဵၼ်ၵူၼ်း ဢၼ်ႁဵတ်းၽိတ်းမႅၼ်ႈ ဝူတ်ႈဢပျတ်ႈ တုၸရိူၵ်ႈၸိူဝ်းၼၼ်ႉၶႃႈ။ ၸဝ်ႈယေႇသု မၼ်းၸဝ်ႈ ဢဝ်တူဝ်မၼ်းၸဝ်ႈ ဢဝ်လိူတ်ႈမၼ်းၸဝ်ႈ ႁႂ်ႈလႆႈပဵၼ်တၢင်းဢၼ်ပုၵ်ႈၸေႃႇပၼ်ၽြႃးပဵၼ်ၸဝ်ႈ ႁႂ်ႈၽြႃးပဵၼ်ၸဝ်ႈ ႁပ်ႉဢဝ်လႄႈ ပွႆႇဝၢင်းၶၢင်းပၼ် ဝူတ်ႈဢပျတ်ႈ ၵူၼ်းႁဝ်းၶႃႈယူႇယဝ်ႉဢိူဝ်ႈ။ ၸဝ်ႈယေႇသု မၼ်းၸဝ်ႈ ၶၢမ်ႇတၢႆပုၼ်ႈၵူၼ်းႁဝ်းၶႃႈ ၵႃႈၼိူဝ်သဝ်လၵ်းဝႃးမိုဝ်း သွၼ်းလေႃႇလိူတ်ႈမၼ်းၸဝ်ႈ ပုၼ်ႈၵူၼ်းႁဝ်းၶႃႈ ပုၼ်ႈဝူတ်ႈဢပျတ်ႈႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈယဝ်ႉ။ ၵွပ်ႈပိူဝ်ႈတူဝ်ၸဝ်ႈယေႇသု လိူတ်ႈၸဝ်ႈယေႇသု ဢၼ်ၶၢမ်ႇၸုၼ်ႉပုၼ်ႈႁဝ်းၶႃႈ ႁႂ်ႈလႆႈပဵၼ်တၢင်းဢၼ်ပုၵ်ႈၸေႃႇၵၼ်ႇတေႃးပၼ်ၽြႃးပဵၼ်ၸဝ်ႈၼၼ်ႉ ၵူၼ်းႁဝ်းၶႃႈၼႆႉ လႆႈႁပ်ႉၶၢမ်ႇဢဝ် သုၵျေးၸူးမင်ႇၵလႃႇ တီႈၽြႃးၸဝ်ႈယေႇသု ၵွပ်ႈပိူဝ်ႈမၼ်းၸဝ်ႈလႄႈ လႆႈလွတ်ႈတၢင်းဢၼ်ၽြႃးပဵၼ်ၸဝ်ႈ ၸီႇယၢင်ႇပၼ်တၢမ်ႇ ၸွမ်းၼင်ႇဝူတ်ႈဢပျတ်ႈ တၢင်းၽိတ်းႁဝ်းၶႃႈၼၼ်ႉၶႃႈယဝ်ႉဢိူဝ်ႈ။ ဝႃႈတႄႉမၼ်း ၸဝ်ႈယေႇသုၶရိၸ်ႈ မၼ်းၸဝ်ႈပဵၼ်ၸဝ်ႈပဵၼ်ၽြႃးဢၼ်မူတ်းၸၢင်ႇ၊ မၼ်းၸဝ်ႈဢမ်ႇၽိတ်းဢမ်ႇပိူင်ႈသင်၊ မၼ်းၸဝ်ႈဢမ်ႇမီးဝူတ်ႈဢပျတ်ႈသေဢိတ်း၊ မၼ်းၸဝ်ႈပဵၼ်ၸဝ်ႈဢၼ်ဢဵတ်းလူႁၵ်ႉၵူၼ်းႁဝ်းၶႃႈလႄႈ မၼ်းၸဝ်ႈၸင်ႇလႆႈၶၢမ်ႇတၢႆတၢင်တူဝ်ပုၼ်ႈသူၸဝ်ႈႁဝ်းၶႃႈၵႂႃႇ ၵႃႈၼိူဝ်သဝ်လၵ်းဝႃးမိုဝ်း ႁႂ်ႈၵူၼ်းႁဝ်းၶႃႈလႆႈသၢၵ်ႈသႃႇ ႁႂ်ႈၵူၼ်းႁဝ်းၶႃႈလႆႈၵတ်းယဵၼ်ၶျၢမ်းသႃႇယူႇၶႃႈ။ ၵွပ်ႈၼႆ ၸင်ႇလႆႈႁွင်ႉၸဝ်ႈယေႇသုဝႃႈ ၸဝ်ႈမႅတ်ႉတႃႇ ဝႃႈၼႆၶႃႈယဝ်ႉ။ မႅတ်ႉတႃႇမၼ်းၸဝ်ႈ ယႂ်ႇၼႃႇတႄႉၶႃႈ။ ၽြႃးပဵၼ်ၸဝ်ႈၼႆၵေႃႈ ၵွပ်ႈပိူဝ်ႈၸဝ်ႈယေႇသု ၶၢမ်ႇဢဝ် ဝူတ်ႈတၢင်းၽိတ်း တၢမ်ႇ တၢင်တူဝ်ၵူၼ်းႁဝ်းၶႃႈလႄႈ ၽြႃးပဵၼ်ၸဝ်ႈ ပွႆႇဝၢင်းၶၢင်းပၼ် ဝူတ်ႈဢပျတ်ႈၵူၼ်း တင်းသဵင်ႈတင်းမူတ်းၶႃႈယဝ်ႉဢိူဝ်ႈ။ ပေႃးဝႃႈၸိူင်ႉၼႆ ၸွင်ႇၵူၼ်းၵူႈၵေႃႉ လႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ပွႆႇဝၢင်းၶၢင်းပွႆႇပၼ်ဢပျတ်ႈယဝ်ႉၶႃႈႁိုဝ်။ ႁဝ်းၶႃႈၵူၼ်းၵူႈၵေႃႉ တင်းသဵင်ႈတင်းမူတ်း ၵူႈၵေႃႉၵူႈၵူၼ်း ပဵၵ်ႉသမ်ႉဝႃႈ ယင်းဢမ်ႇယုမ်ႇဢမ်ႇမၢတ်ႈ ဢမ်ႇႁပ်ႉဢဝ်ၽြႃးၸဝ်ႈယေႇသုသေတႃႉၵေႃႈ ၸွင်ႇတေလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ပွႆႇဝၢင်းၶၢင်းပၼ် ဝူတ်ႈဢပျတ်ႈယူႇၶႃႈႁိုဝ်။ ဢမ်ႇၸႂ်ႈၼင်ႇၵဝ်ႇၶႃႈ ပီႈၼွင်ႉၶဝ်။ ၸဝ်ႈယေႇသု ၶၢမ်ႇတၢႆပုၼ်ႈၵူၼ်းၵူႈၵေႃႉၵူႈၵူၼ်း တင်းသဵင်ႈသေတႃႉၵေႃႈ ၵေႃႉဢၼ်ယင်းဢမ်ႇယုမ်ႇဢမ်ႇႁပ်ႉဢဝ်ၸဝ်ႈယေႇသု မိူၼ်ၸိူင်ႉၼင်ႇ ဢမ်ႇမၢတ်ႈၸဝ်ႈယေႇသု ၶၢမ်ႇတၢႆပုၼ်ႈတူဝ်ၸဝ်ႈၵဝ်ႇၼၼ်ႉ တူဝ်ၸဝ်ႈၵဝ်ႇတေလႆႈၶၢမ်ႇႁင်းၵူၺ်းၼင်ႇၵဝ်ႇၶႃႈယဝ်ႉဢိူဝ်ႈ။ မိူၼ်ၸိူင်ႉၼင်ႇ ၶွင်ၽၢၵ်ႇလၢၵ်ႈသွင်ႇ ပိူၼ်ႈပၼ်တီႈႁဝ်း ပေႃးႁဝ်းၶႃႈႁပ်ႉဢဝ် ႁဝ်းၶႃႈၸင်ႇလႆႈ။ တၢင်းဢၼ်ၸဝ်ႈယေႇသု ၶၢမ်ႇတၢႆပုၼ်ႈႁဝ်းၼၼ်ႉၵေႃႈ ၸဝ်ႈယေႇသု ၶၢမ်ႇတၢႆပုၼ်ႈၵူႈၵေႃႉ။ ၵူၺ်းၵႃႈ ၵေႃႉဢၼ်ယုမ်ႇလႄႈ ၵေႃႉဢၼ်မၢတ်ႈၸဝ်ႈယေႇသု ႁႂ်ႈလႆႈၶၢမ်ႇတၢင်တူဝ် ပုၼ်ႈတူဝ်ၸဝ်ႈၵဝ်ႇၼၼ်ႉၸိုင် ၵေႃႉၼၼ်ႉတေလွတ်ႈတႄႉတႄႉၶႃႈ။ ႁဝ်းၶႃႈ ယၢမ်ႈလႆႈႁၼ် ပီႈၼွင်ႉတႆး ၽူႈထွမ်ႇႁဝ်းၶႃႈ ၵမ်ႈၽွင်ႈ ယၢမ်ႈမေႃဢဝ် ၶိူင်ႈတၢင်းလူႇ ယၢမ်ႈမေႃဢဝ် မူၵႆႇ တၢင်းဢၼ်တေလႆႈလူႇ တေလႆႈပုၵ်ႉၸေႃႇ တေလႆႈၵၼ်ႇတေႃး ႁႂ်ႈၽြႃးပဵၼ်ၸဝ်ႈ ႁပ်ႉဢဝ် ႁႂ်ႈလႆႈပွႆႇဝၢင်း ၶၢင်းပၼ်တၢင်းၽိတ်းၸဝ်ႈၵဝ်ႇ တေႃႇထိုင်ဝၼ်းမိူဝ်ႈလဵဝ်ၼႆႉၶႃႈ။ ႁဝ်းၶႃႈယၢမ်ႈလႆႈႁၼ် ၵူၼ်းမၢင်ၵေႃႉ ပေႃးဝႃႈၽိတ်းပိူင်ယဝ်ႉ မီးဝူတ်ႈဢပျၢတ်ႈယဝ်ႉဝႃႈၼႆ လႆႈႁဵတ်းတၢင်းဢၼ်ပုၵ်ႉၸေႃႇၵၼ်ႇတေႃး ၼင်ႇႁိုဝ်ၽြႃးပဵၼ်ၸဝ်ႈ ပေႃးတေႁပ်ႉဢဝ်သေလႄႈ ပွႆႇပၼ်ၶၢင်းပၼ် ဝူတ်ႈဢပျၢတ်ႈၶဝ်ယူႇႁိုဝ် ဝႃႈတႄႉမၼ်း ပီႈၼွင်ႉၶဝ်။ တေႃႈမိူဝ်ႈလဵဝ်ၼႆႉ ႁဝ်းၶႃႈယင်းဢမ်ႇလူဝ်ႇ ႁဵတ်းတၢင်းလူႇတၢင်းတၢၼ်းသင်ၶႃႈယဝ်ႉ။ ဝႃႈတႄႉမၼ်း ႁဝ်းၶႃႈဢမ်ႇလူဝ်ႇဢဝ်မူၵႆႇဢီႈသင် လူႇပၼ်ၽြႃးပဵၼ်ၸဝ်ႈၶႃႈယဝ်ႉ။ ၵွပ်ႈသင် ၵွပ်ႈပိူဝ်ႈဝႃႈ ၸဝ်ႈယေႇသုမၼ်းၸဝ်ႈ ယင်းပေႃးဢဝ်တူဝ်မၼ်းၸဝ်ႈ ဢဝ်လိူတ်ႈမၼ်းၸဝ်ႈ လူႇတၢၼ်းပၼ်ၽြႃးပဵၼ်ၸဝ်ႈ ပုၼ်ႈႁဝ်းၶႃႈၵူႈၵေႃႉၵူႈၵူၼ်းယဝ်ႉၶႃႈယဝ်ႉ။ ဢမ်ႇလူဝ်ႇႁဵတ်းတၢင်းလူႇထႅင်ႈသေပွၵ်ႈၶႃႈယဝ်ႉ။ တၢင်းလူႇၸဝ်ႈယေႇသုၼၼ်ႉ ပဵၼ်တႃႇသေႇ ၼိၵ်ႉၸထႃႇဝရ ၵမ်းလဵဝ်ၶႃႈယဝ်ႉဢေႃႈ။ လွင်ႈဢၼ်တေဢဝ် တူဝ်တိရိတ်ႉသၢၼ်ႇ လိူတ်ႈတိရိတ်ႉသၢၼ်ႇ ႁဵတ်းတၢင်းလူႇတၢင်းတၢၼ်းၵေႃႈ ဢမ်ႇလူဝ်ႇႁဵတ်းၶႃႈယဝ်ႉ။ တေႃႈမိူဝ်ႈလဵဝ်ၼႆႉ ႁဝ်းၶႃႈလူဝ်ႇႁဵတ်းသင်ပေႃးၼႆ ပီႈၼွင်ႉၶဝ် ႁဝ်းၶႃႈလူဝ်ႇယုမ်ႇ ႁဝ်းၶႃႈလူဝ်ႇႁပ်ႉ ၽြႃးၸဝ်ႈယေႇသု ၶၢမ်ႇပုၼ်ႈႁဝ်းၶႃႈယဝ်ႉ။ ႁဝ်းၶႃႈလူဝ်ႇယုမ်ႇ ႁဝ်းၶႃႈလူဝ်ႇႁပ်ႉ ၸဝ်ႈယေႇသု ဢဝ်တူဝ်မၼ်းၸဝ်ႈ လိူတ်ႈမၼ်းၸဝ်ႈ သၢၵ်ႈၵၢပ်ႈပၼ်ၽြႃးယဝ်ႉ။ ႁဝ်းၶႃႈလူဝ်ႇယုမ်ႇ ၽြႃးႁပ်ႉဢဝ်လႄႈ ႁဝ်းၶႃႈၸိူဝ်းဢၼ်ယုမ်ႇၸဝ်ႈယေႇသုၵေႃႈ လႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ပွႆႇလွတ်ႈပၼ်ဢပျၢတ်ႈတၢင်းၽိတ်းႁဝ်းၶႃႈၶႃႈယဝ်ႉ။ ႁဝ်းၶႃႈလူဝ်ႇတၢင်ႇၵျေးၸူး ၽြႃးၸဝ်ႈယေႇသု ဢၼ်ၶၢမ်ႇတၢႆပုၼ်ႈႁဝ်းၶႃႈၼၼ်ႉ တႄႉတႄႉၶႃႈ။ ၵွပ်ႈပိူဝ်ႈၸဝ်ႈယေႇသု ၶၢမ်ႇတၢင်တူဝ်သူၸဝ်ႈႁဝ်းၶႃႈလႄႈ ႁဝ်းၶႃႈဢမ်ႇလႆႈၶၢမ်ႇၶႃႈယဝ်ႉ ပီႈၼွင်ႉၶဝ်။ ယႃႇပေႁႂ်ႈတၢင်းဢၼ်ၸဝ်ႈယေႇသုလႆႈၶၢမ်ႇၼၼ်ႉ ပဵၼ်လၢႆလၢႆလွၵ်းလွၵ်းၶႃႈ။ ႁဝ်းၶႃႈယုမ်ႇမၢတ်ႈၸဝ်ႈယေႇသုသေၵမ်း။ ပေႃးယုမ်ႇမၢတ်ႈၸိုင် ႁဝ်းၶႃႈတေလႆႈၵတ်းယဵၼ်ၶျၢမ်းသႃႇၵႃႈ။ ႁဝ်းၶႃႈဢွၼ်ၵၼ်ထွမ်ႇဢဝ် ၵႂၢမ်းၸဝ်ႈယေႇသုသေလႄႈ ႁဝ်းၶႃႈဢွၼ်ၵၼ်ႁဵတ်းၸွမ်း ၵူႈၵေႃႉၵူႈၵူၼ်းသေၵမ်း။ မိူဝ်ႈဢၼ်ႁဝ်းၶႃႈ ႁဵတ်းၽိတ်းမႅၼ်ႈဝူတ်ႈဢပျၢတ်ႈၼၼ်ႉၵေႃႈ ဢမ်ႇလူဝ်ႇၵူဝ် ဢမ်ႇလူဝ်ႇမႆႈၸႂ်ၶီၸႂ်လႅင်ၸႂ်သင်ၶႃႈ။ မၼ်းၸဝ်ႈယင်းဝႃႈ ပိၵ်ႉသမ်ႉႁဝ်းၶႃႈ ႁဵတ်းၽိတ်းမႅၼ်ႈဢပျၢတ်ႈတုၸရိူၵ်ႈသေတႃႉၵေႃႈ ဢွၼ်ၵၼ်လႆႈၼွင်ႇတႃႉ မႆႈၸႂ်ဢပျၢတ်ႈလႄႈ တွင်းပၢၼ်ႇသေၵမ်း။ မၼ်းၸဝ်ႈပွႆႇဝၢင်းၶၢင်းပၼ်ယူႇၶႃႈဢေႃႈ။ မိူဝ်ႈဢွၼ်တၢင်း ႁဝ်းၶႃႈ ယၢမ်ႈပဵၼ်မႃး ၵူၼ်းႁၢႆႉၵူၼ်းမိူၵ်ႈ မီးမႃးဝူတ်ႈဢပျၢတ်ႈၼမ်ၼႃသေတႃႉၵေႃႈ ၵွပ်ႈပိူဝ်ႈႁဝ်းၶႃႈ တွင်းပၢၼ်ႇယဝ်ႉလႄႈ မၼ်းၸဝ်ႈပွႆႇလွတ်ႈပၼ်ယဝ်ႉ။ ႁဝ်းၶႃႈလႆႈၶၢမ်ႇတၢင်းမၼ်းၸဝ်ႈ သုၵ်ႉသၢႆ ႁႂ်ႈလႆႈပဵၼ်ၵေႃႉဢၼ်မူတ်းၸၢင်ႇၶၢဝ်သၢဝ်ယဝ်ႉ။ ဢၼ်ၵူဝ်ဢၼ်ၵိူၵ်ႈ ဢၼ်တူဝ်ဢၼ်ၼဝ်ႈ ဢၼ်ပဵၼ်ဝူတ်ႈဢပျၢတ်ႈၼၼ်ႉ ႁၢႆၵဵင်ႈၵႂႃႇ တင်းသဵင်ႈတင်းမူတ်းယဝ်ႉ။ ၵူၺ်းၵႃႈ ပေႃးဢမ်ႇသၢင်ႇတေႃႇလႄႈ သမ်ႉၵႂႃႇႁဵတ်းၺႃးမႅၼ်ႈဝူတ်ႈဢပျၢတ်ႈဝႃႈၼႆၵေႃႈ ႁဝ်းၶႃႈမီးဢၶႂၢင်ႉဢၼ်တေလႆႈတွင်းပၢၼ်ႇလႄႈ ၽြႃးပဵၼ်ၸဝ်ႈၵေႃႈ ပွႆႇလွတ်ႈပၼ်ဢပျၢတ်ႈႁဝ်းၶႃႈယူႇဢေႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈဢမ်ႇလူဝ်ႇမႆႈၸႂ်ၶီၸႂ်လႅင်ၸႂ်။ ႁဝ်းၶႃႈၵူၺ်းလူဝ်ႇၶတ်းၸႂ်ၵျူဝ်းၸႃး ၵမ်ၵျၢင်ႉႁဵတ်းၸွမ်း ဢၼ်ႁဝ်းၶႃႈဢမ်ႇသၢင်ႇတေႃႇ ဢမ်ႇၼၼ်ၵေႃႈ ႁဝ်းၶႃႈဢမ်ႇပူၼ်ႉဢမ်ႇလိူဝ်လႆႈလႄႈ ၽိတ်းပိူင်မႃးၼၼ်ႉၵေႃႈ တွင်းပၢၼ်ႇသေယဝ်ႉ တၢင်ႇပွၵ်ႈမႃး ဢမ်ႇလူဝ်ႇႁဵတ်းထႅင်ႈၵူၺ်းၶႃႈယဝ်ႉ။ တၢင်းၵႄႈၶျွတ်ႈၸဝ်ႈယေႇသု မီးဝႆႉပုၼ်ႈပီႈၼွင်ႉတႆးႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၵျေးၸူးမႅတ်ႉတႃႇၽြႃးပဵၼ်ၸဝ်ႈ ဢၼ်ပၼ်ဝႆႉၼၼ်ႉၵေႃႈ မီးဝႆႉပုၼ်ႈပီႈၼွင်ႉတႆးႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၵူၺ်းၵႃႈ ၵေႃႉဢၼ်ႁပ်ႉဢဝ်ၼၼ်ႉ ၸင်ႇတေလႆႈၶႃႈ။ ပေႃးဢမ်ႇႁပ်ႉၵေႃႈ ဢမ်ႇၸၢင်ႈလႆႈၶႃႈ။ ဝၼ်းမိူဝ်ႈၼႆႉ ပေႃးႁဝ်းၶႃႈပီႈၼွင်ႉတႆးၵူႈၵေႃႉ ယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသုဝႃႈၼႆၸိုင် ႁဝ်းၶႃႈဢမ်ႇလူဝ်ႇမႆႈၸႂ်ၶီၸႂ်လႅင်ၸႂ် ပုၼ်ႈတၢင်းႁၢႆႉတၢင်းမိူၵ်ႈ ဝူတ်ႈဢပျၢတ်ႈႁဝ်းၶႃႈၶႃႈယဝ်ႉ။ လႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈပွႆႇဝၢင်းၶၢင်းပၼ်လႄႈ တေလႆႈၵတ်းယဵၼ်ၶျၢမ်းသႃႇ ၵူႈၵေႃႉၵူႈၵူၼ်းယူႇၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။